ၼေႃႈ။ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၶဝ်ႈသူႇသွင်ႈၶႃႈ ၸၢႆးထုၼ်းၶႃႈၼေႃႈ။ မႂ်ႇသုင်ၶႃႈၼေႃႈ။ ၶမ်ႈၼႆႉတႄႉ ဢမ်ႇမီးသင်ၼမ်ၵႂႃႇၶႃႈ။ ႁဝ်းတေပႃးပီႈၼွင်ႉၶဝ် ၵႂႃႇတူၺ်း လွင်ႈႁုၼ်ႇၼူ လွင်ႈသိုဝ်ႉလွင်ႈၵျေႃႇ ဢၼ်ဝႃႈၼၼ်ႉၶႃႈၼႆႉ။ ယဝ်ႉၵေႃႈ ၽႂ်ၶႂ်ႈမေႃလၢႆးၶႄတူဝ်ၼႆၶႃႈဝႃႈ။ ဢဝ်ဝႆႉၶႄတူဝ်ၼႆၶႃႈဝႃႈ။ မႃးဝႃႈတူၺ်းၸွမ်းၵၼ်ၶႃႈၼေႃႈ။ တေပဵၼ်မိူၼ်ႁိုဝ်မိူၼ်ႁႃ ၸိူဝ်းၶႂ်ႈၶူဝ်မွၵ်ႈၵႃႈႁိုဝ် ၶႂ်ႈၶူဝ်တွင်ႉပေႃးၵႅၼ်ႇ ပေႃးၽွမ်ႉမႃး ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ မႃး တူၺ်းႁူဝ်ၼႆႉတၢင်းၶႃႈၼေႃႈ။ ၼႆႉၶႃႈ ဢဝ် ၼႆႉၶႃႈၼေႃႈ။ ဢေႃႈ လူၼ်ႉသၢဝ် ပိုတ်ႇပိုၼ်ႉၵၢင်ၸႂ်ၼႆႉၶႃႈဝႃႈၼႆၼေႃႈ။ ဝႃႈ ဢူဝ်ႈ ဢဝ် ႁပ်ႉလႆႈၼႆႉၶႃႈဝႃႈၼႆ။ ဢူဝ်ႈ ၶႅၼ်းတႄႉႁဵတ်းၼႆၶႃႈဝႃႈၼႆ။ ဢွၵ်ႇၼႃႈၵေႃႈ ႁဵတ်းၼႆၶႃႈဝႃႈ။ ဢူဝ်ႈ မႃးထႅင်ႈ မႃးထႅင်ႈၼႆၶႃႈဝႃႈ။ မွၵ်ႇၼႃႈၵေႃႈ ႁဵတ်းၼႆၶႃႈဝႃႈၼႃႇ။ ထႅင်ႈၵေႃႉၼႆႉ ပူပ်ႉ လူၼ်ႉၵူၼ်းဢဝ်ၼႆၶႃႈဝႃႈ။ ထႅင်ႈၵေႃႉၼႆႉ ဢမ်ႇလွတ်ႈဢဝ် ဢမ်ႇလွတ်ႈလႅဝ်း ဢမ်ႇလွတ်ႈယဝ်ႉၼႆၶႃႈဝႃႈၼႃႇ။ ၼႆႉတႄႉ ယႃႇၵႂႃႇယိူင်ႈဢဝ်ၼေႃႈ။ ပေႃးပိုတ်ႇတႄႉတႄႉ ဢမ်ႇၸႂ်ႈဢဝ်ၶႃႈၼေႃႈ။ ပိုတ်ႇတႄႉတႄႉ ဢမ်ႇၸႂ်ႈၶႃႈၼေႃႈ။ ၼႆႉပိူၼ်ႈႁဵတ်းဢဝ်ၵႂႃႇ။ မႃးတူၺ်းထႅင်ႈႁူဝ်ၶႃႈၼေႃႈ။ ဢၼ်ၼႆႉတႄႉ တေပဵၼ် သၢဝ်ၵဵၵ်ႉၼႃႇၶႃႈဝႃႈ ၸိူင်ႉၼႆၼႆႉ ၼႆႉၶႃႈၼေႃႈ။ မၢဝ်ႇမၢဝ်ႇၶဝ် ပႆမေႃၽိုၵ်းဝႆႉလႄႈၼႃႇ။ ၼႆႉၶႃႈၼေႃႈ။ မႃးသွၼ် မႃးသွၼ်ၼႆၵေႃႈၼႆႉ သွၼ်ပၼ် လွင်ႈတူၺ်း လွင်ႈတူၺ်းၼႆၵေႃႈၼႆႉ။ ဢေႃႈ သူပဵၼ်လႆႈဢၼ်ၼႆႉၵေႃႈ ဢူဝ်ႈ ၼႆႉ ၵွၼ်ႇၽိတ်းၵေႃႉယဝ်ႉ။ ၶဝ်ဝႃႈ တဵင်ၽိတ်းၵေႃႉၼႆၼႆႉ လွင်ႈတူၺ်းထႅင်ႈၵၼ်ၼေႃႈ။ ဝႃႈၸွင်ႇၽိတ်းတႄႉ ဢဝ်တႃမိုဝ်းထုပ်ႉ။ ဢူဝ်ႈ မၼ်းၽိတ်းတႄႉၵေႃႈၼႆတႄႉၼေႃႈ မၼ်းတင်ႈၸႂ်ႁဵတ်းဝႆႉဝႃႈ မၼ်းၽိတ်းတႄႉလူင်ၼႃႇ ဝႃႈၼၼ်တႄႉ မၼ်းတင်ႈၸႂ်ႁဵတ်းဝႆႉဝႃႈ။ ထႅင်ႈဢၼ်ၶႃႈၼေႃႈ။ ႁူဝ်ၼႆႉၵေႃႈ မၼ်းသမ်ႉတေပဵၼ် ယႃႇထၢင်ႇလဵၵ်ႉ ၵူၼ်းတူဝ်လဵၵ်ႉၼႆၶႃႈဝႃႈၼႆၼေႃႈ။ ၵူၼ်းတူဝ်ယႂ်ႇ ႁဝ်းတူဝ်ယႂ်ႇ ယႃႇပေထၢင်ႇလဵၵ်ႉ ၵူၼ်းတူဝ်လဵၵ်ႉ။ လဵၵ်ႉ ဢၼ်ဝႃႈၶႃႈဝႃႈ တူၺ်းၶႃႈၼေႃႈ။ တူဝ်လဵၵ်ႉလဵၵ်ႉၵႂႃႇ။ ဢဝ်မီးပဵၼ်သီႇၵေႃႉၼႆၶႃႈဝႃႈၼႃႇ။ ဢေႃႈ ၼႆႉ ႁဝ်းပႆမီးၸိူင်ႉၼႆၼႆၵေႃႈၼႆႉၼႃႇ မီးၵေႃႉလဵဝ်ဝႆႉပွင်ႇသၢႆၼႆၼႃႇ။ ၵလူးသူၺ်ႇတီႇ ဢၼ်ဝႃႈဝႃႈၼႆႉ ပိူၼ်ႈၵဵင်ႇလူး ႁဝ်းၵွၼ်ႇၼႃႇ ၵမ်းၼႆႉ။ သူင်ႇႁဝ်း ဢူၺ်း မၼ်းမႃးလႆႈထႄႉလႄႈ ၸႂ်ဝႃႈ ၽိူဝ်ႇၶိုၼ်းၵႂႃႇ ဢမ်ႇထႄႉဢဝ်ဝႃႈ။ ၼႆၶႃႈၼေႃႈ ယႃႇပေထၢင်ႇလဵၵ်ႉၼႆၶႃႈဝႃႈၼႃႇ။ ဢဝ်မႃးတူၺ်းလၢႆးၶႄတူဝ်ၶႃႈ ၵမ်းၼႆႉၼေႃႈ။ လၢႆးၶႄတူဝ် ၽူႈယိင်းၵေႃႈ ႁဵတ်းလႆႈ ပဵၼ်ၽူႈယိင်းဢၼ်ၵေႃႈလႆႈၼႆႉ ႁဝ်းၵေႃႈပဵၼ်မႃးတူၺ်းၸွမ်းၵၼ်ၼေႃႈ။ ပေႃးပိူၼ်ႈမႃးႁတ်းၶေႃးၼႆၶႃႈဝႃႈၼႃႇ ၼႆႉ မၼ်းလႆႈၶႃႈဝႃႈ။ ဢဝ် မၼ်းလႆႈၶႃႈဝႃႈၼႃႇ။ ၼႆႉ ဢူဝ်ႈ လၢႆးၼႆႉတေလႆႈၶႃႈဝႃႈၼႆၼႃႇ။ ၽႂ်ယိူင်ႈလႆႈၵေႃႈ ယိူင်ႈလႆႈၼႆၼေႃႈ။ ၵူၺ်းၵႃႈ ယႃႇႁဵတ်းၼႃႈလီႁဵတ်းႁွၼ်ႉၵၼ်ၵေႃႈၼႃႇ မၼ်းၸႂ်ႈၵေႃႈ ၼႆၶႃႈၼေႃႈ။ ဝႆႉၶႄတူဝ်ႁႂ်ႈၼႆၶႃႈဝႃႈၼႆ မိူဝ်ႈၽွင်းယၢမ်းထူပ်းၶဵၼ်ႁႂ်ႈၼႆၶႃႈဝႃႈၼႆ ယႃႇၼႃႈလီႁဵတ်းႁွၼ်ႉၵၼ်ၵေႃႈ မီးဢဝ်ၼၼ်ႉၼေႃႈ။ မႃးထႅင်ႈဢၼ်ၶႃႈၼေႃႈ။ ထႅင်ႈဢၼ်ၼိုင်ႈ ဢဝ်တူဝ်ၼႆႉၶႃႈၼေႃႈ။ ၼႆႉၵေႃႈပဵၼ်လၢႆးၶႄႇတူဝ်ထႅင်ႈဢၼ်ၶႃႈ။ ၵူၼ်းၸၢၼ်းၶူၼ်ႁူဝ်ၼႆႉၶႃႈ။ လၢႆးၼႆႉ ဢမ်ႇလႆႈၶႃႈဝႃႈၼႆ လၢႆးၼႆႉၼႃႇ။ ၼႆႉ ဢၼ်ၸႂ်ႈတႄႉႁဵတ်းၼႆၶႃႈဝႃႈ။ ဢူဝ်ႈ လႆႈတႄႉၼေႃႈ။ ၽႂ်ယင်းၵေႃႈ လွင်းၸႂ်ႉတူၺ်း။ ၽႂ်ယိူင်းလႆႈ ဢဝ်တူၺ်းၵမ်းလိုၼ်းသုတ်းဢဝ်ၶႃႈၼေႃႈ။ ထႅင်ႈႁူဝ်ၶႃႈၼေႃႈ။ ဢၼ်ၼႆႉတႄႉ တႃမိုဝ်းႁႅင်းႁႅင်းၶႃႈၼႆႉ ႁႅင်းတႃမိုဝ်းၵၼ်ဝႃႈၶႃႈယဝ်ႉ။ ၼႆႉတေပဵၼ်သိုၵ်းၶႃႈယဝ်ႉၼႆႉ။ ဢူဝ်ႈ ၽုင်း သလူဝ်ႇၵႅၼ်ႇ။ ဢူဝ်ႈ ဢၼ်ၼႆႉမၼ်းပဵၼ် ယဵၼ်ဝႆႉၶႃႈယဝ်ႉ။ ႁၢင်ႈမိူၼ်ၸိူင်ႉဝႃႈ ပိူၼ်ႈဢဝ်မႃးၸပ်းၵၼ်ၼႆၼႆၵေႃႈ ပေႃးဢမ်ႇႁႅင်းမၼ်းၵေႃႈ ဢမ်ႇၵွႆလႆႈၵေႃႈၼေႃႈ ၼႃႇ မွၼ်ႇၼၼ်ႉၼႃႇ။ မၼ်းၵေႃႈမီးၶမ်ႈၼႆႉတႄႉ မီးမွၵ်ႈၼႆႉၵေႃႈၼႃႇ ဢမ်ႇမီးသင်ၼမ်ၵေႃႈၶႃႈ။ ပေႃးၽႂ်ၵျိူၵ်ႈၵေႃႈ ၶွမ်းမႅၼ်ႉမႃးလႆႈၶႃႈၼေႃႈ။ ယဝ်ႉၵေႃႈ ၽႂ်မီးႁႃသႃႇႁႃသီႇ လႄႈ ၶႂ်ႈၶူဝ်ၶႂ်ႈယၢင်ႇၵေႃႈ သူင်ႇမႃးပၼ်ႁဝ်းလႆႈၶႃႈၼေႃႈ။ သူင်ႇမႃးၼႂ်းၽဵတ်ႉၵေႃႈလႆႈ ႁဝ်းတေႁဵတ်းပၼ်ၶႃႈၼေႃႈ။ ၽႂ်ၵျိူၵ်ႈၶလိပ်ႉၸိူင်ႉၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၶႃႈၼေႃႈ။ ပႂ်ႉတူၺ်းထႅင်ႈၶလိပ်ႉမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။